မႂ်ႇသုင်ၶႃႈ မိူဝ်ႈၼႆႉၶႃႈ တေၵႂႃႇလႄႇ ပိၵ်ႉသီႇ လၢတ်ႈၽၢဝ်ႉၶႃႈၼေႃႈ၊ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ၊ ၵႂႃႇသိုဝ်ႉၵိၼ်ၶွင်ၵိၼ်လဵၼ်ႈတီႈ ပိၵ်ႉသီႇ လၢတ်ႈၽၢဝ်ႉၶႃႈ။ မိူဝ်ႈၼႆႉဝၼ်းယုတ်းၶႃႈ ဢမ်ႇၸၢင်ႈႁႅင်း ၵႂႃႇသိုဝ်ႉၵိၼ်ၶွင်ၵိၼ်ၶႃႈ၊ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ မႃးထိုင်ယဝ်ႉၶႃႈ မိူဝ်ႈလဵဝ်ၶႃႈ ယူႇဝႆႉတၢင်းၼႃႈ ပိၵ်ႉသီႇ လၢတ်ႈၽၢဝ်ႉၶႃႈဢေႃႈ။ မိူဝ်ႈၼႆႉ လိူၵ်ႈလႄႇမႃးလႄႇၵေႃႈ မႃးၺႃးဢူၺ်းၵေႃႉၵေႃႈ မႃးလႄႇ ပိၵ်ႉသီႇ လၢတ်ႈၽၢဝ်ႉၶႃႈ။ မႅၼ်ႈဢဝ်တင်းမီးၵေႃႉမႃးလႄႇၵေႃႉလဵဝ် မိူဝ်ႈၼႆႉ ႁဝ်းဢူၺ်းၵေႃႉၶႃႈ တေၵႂႃႇလႄႇၸွမ်းၵၼ် ၵႂႃႇတူၺ်းၸွမ်းၵၼ်ၶႃႈၼေႃႈ ဝႃႈတေမီးသင်လၢႆလၢႆ ၼႂ်းၵႅဝ်ႈၵၢတ်ႇတၢင်းၼႂ်း ၼႂ်းပိၵ်ႉသီႇၶႃႈၼေႃႈ။ ဢူၺ်းၵေႃႉ တေဢွၼ်ၵႂႃႇၵိၼ် KFC ဢၼ်ၼႆႉၼႆႉ မၼ်းထုၵ်ႇဝႆႉၶႃႈ။ မိူဝ်ႈၼႆႉ ဝၼ်းထီႉ 1 ဝၼ်းထီႉ လိူၼ် 7 2024 ၶႃႈ ၼႆႉ တေဢွၼ်ၵႂႃႇၵိၼ် KFC ၶႃႈ ၵႂႃႇတူၺ်းၸွမ်းၵၼ်ၼႃႈ။ ၼႆႉၼႆႉ မိူဝ်ႈလဵဝ် ႁဝ်းသွင်ၵေႃႉၵေႃႈ ယူႇဝႆႉၼႃႈလၢၼ်ႉ KFC ယဝ်ႉၶႃႈ။ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ တီႈလႂ်ၼမ်ႁႃႉ တီႈလႂ်ၵႄႇႁႃႉ။ တၢင်းဢၼ်ယၢမ်ႈသင်ႇမႃးၵိၼ်ၼႆႉ တၢင်းမႃးၵိၼ်တီႈသႅင်ႇလူင်ၸိူင်ႉၼႆ ၸွင်ႇတီႈလႂ်တၢၼ်ႇၵၼ် ၵၢင်တီႈတၢၼ်ႇၵၼ်ၼေႃႈ။ ၵႂႃႇတူၺ်းၶႃႈၼေႃႈ ၸွင်ႇတီႈလႂ်ၼမ်ၶႃႈ။ ယၢမ်ႈၵိၼ်တႄႉ ယၢမ်ႈၵိၼ်ၼၼ်ႉၼႆႉ ၼႆႉၸိူင်ႉၼႆလႄႈ သင်ႇမႃး ယၢမ်ႈၵိၼ်ၵေႃႈသင်ႇမႃးလႄႈ ၼႆႉၶႃႈ ယူႇဝႆႉၼႃႈလၢၼ်ႉၼႆႉတႄႉ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ၸွင်ႇတီႈဝၢၼ်ႁႃႉမႃး ၵိၼ်တီႈလၢၼ်ႉၼႆႉ သင်ႇၵိၼ်လႆႈမႃး ၵႅပ်ႈၵႂႃႇၼႆႉၼႆႉ ၵေႃႈလႄႈ လဵင်ႉမႃးၼႆႉ ထုၵ်ႇဝႆႉ။ မႃးယဝ်ႉႁေ ၵႆႇထွတ်ႈၶွင်ႁဝ်း ပုတ်းယႂ်ႇပုတ်းလူင် ၼႃႈၵိၼ်ပႄႇၸႂ်ဝႆႉၵေႃႉၶဝ်ၶႂ်ႈႁူႉၶႃႈ။ တေၵိၼ်ၵႆႇထွတ်ႈၵၼ်ၶႃႈၼႃႈ။ ပေႃးၵိၼ်ၵႆႇထွတ်ႈယဝ်ႉ ၸင်ႇၵွႆႈဢွၼ်ၵႂႃႇလႄႇ တၢင်းတႅဝ်းၵႂႃႇတၢင်းၼႃႈ ပိၵ်ႉသီႇ ပုၼ်ႉၶႃႈ။ ၶွင်ဝၢၼ်။ ၵမ်းၼႆႉ လႆႈၵိၼ်ဢိမ်ႇတွင်ႉတဵမ်ယဝ်ႉၶႃႈ။ ႁဝ်းသွင်ၵေႃႉၵေႃႈ ဢူၺ်းၵေႃႉၶႃႈ လႆႈပေႃးလႄႇလူႇပုမ်မၼ်းၼႆႉၶႃႈယဝ်ႉ။ လႆႈၵိၼ်ဢိမ်ႇယဝ်ႉၵေႃႈ ႁဝ်းသွင်ၵေႃႉ တေၸူဝ်းၵၼ်ၵႂႃႇပႆလဵၼ်ႈတၢင်းၼႂ်းပိၵ်ႉသီႇၶဝ်ၼေႃႈ။ ၵႂႃႇတူၺ်းၸွမ်းၵၼ်ၶႃႈ။ တႄႉဝၼ်းလႃႈ ၼိုင်ႈပဵၼ် 10 ဝၢတ်ႇယဝ်ႉ။ မႃးၼမ်ၵိၼ်ၼႃႇ တႄႉၸူးၼႃႇ တႄႉၵေႃႈပဝ်ႇဝႆႉလူး။ ဢမ်ႇၵိၼ်ၼႃႇ မၼ်းၶႂ်ႈလဵၼ်ႈၵႂႃႇလႃႈၵႂႃႇ။ လႆႈဢေႃႈ လႆႈ မေႃလဵၼ်ႈၼေႃႈ။ လႆႈ မၼ်းမေႃလဵၼ်ႈလႄႈ မၼ်းၵိၼ်ၼႆႉၼႃႇ။ ႁၼ်ပိူၼ်ႈလဵၼ်ႈၵေႃႈ ၶႂ်ႈလဵၼ်ႈ ဢၢင်ႈမႃးၺၢပ်ႈတုၵ်ႉၵတႃႇၸိူင်ႉပိူၼ်ႈၼႆၶႃႈဝႃႈ တုင်းသမ်ႉၵိၼ်ငိုၼ်းဢိုပ်းလဵၼ်ႈၼႆၶႃႈဝႃႈ ဢူၺ်းၵေႃႉၶဝ်ၶႂ်ႈႁူႉ။ မိူဝ်ႈလဵဝ်ၶႃႈၵေႃႈ မီးဝႆႉတၢင်းၼႃႈပိၵ်ႉသီႇလၢတ်ႈၽၢဝ်ႉယဝ်ႉၶႃႈ။ ဢၼ်ႁၼ်ယူႇယၢမ်းမိူဝ်ႈလဵဝ်ၼႆႉ ပဵၼ်တလၢတ်ႇၼတ်ႉၵၢင်ၶမ်ႈၶႃႈဢေႃႈ။ တၢင်းၼႃႈပိၵ်ႉသီႇလၢတ်ႈၽၢဝ်ႉလီလီယဝ်ႉၶႃႈ။ ၵႂႃႇတူၺ်းၸွမ်းၵၼ်ၶႃႈၼေႃႈၶႃႈ။ တေၵႂႃႇပႆလဵၼ်ႈၼႂ်းတႅဝ်းၵၢတ်ႇၸိူဝ်းၼၼ်ႉၶႃႈ။ ၵႂႃႇတူၺ်းၸွမ်းၵၼ်ၶႃႈ။ ၼႆႉၶႃႈၼႆႉ ၼႂ်းတႅဝ်းၵၢတ်ႇ တီႈၼႃႈပိၵ်ႉသီႇလၢတ်ႈၽၢဝ်ႉ ၼႂ်းတႅဝ်းၵၢတ်ႇ တီႈမိူဝ်ႈၼႆႉၶႃႈ ၵူၼ်းၼမ်ၼႆႉၶႃႈ ၼေႃႈ မႃးၵပ်းလႂ်လႆႈၵေႃႈ ႁႃႉ ၼႆႉ မူၺ်ႉၶႅမ်ႉ မႃးၵပ်းလႂ် ၵပ်းလႂ် မႃးလႄႈဢႃႈ ၼၼ်ႉ မႅင်းဢၼ်ၼၼ်ႉ မၼ်းမီးဝႆႉ မၵ်းၼႆႉ မၵ်းဢၼ်ၼၼ်ႉ ဢဝ်ၼႃႈဝႆႉ ဢၼ်ပဵၼ် ဢၼ်ပဵၼ်ဢႃႈ မႆႈထဝ်ႈလႂ်ၶႃႈ။ မႆႈ 15 ၶႃႈ။ မႆႈ 15 တႄႉ မႆႈ ဢဝ်သွင်မႆႈၶႃႈ။ သွင်မႆႈ ဢဝ်သွင်မႆႈ လႆႈဢၼ်ၼႆႉၶႃႈ။ ၼႆႉ ၸဝ်ႈၵၢတ်ႇ ယဝ်ႉၵေႃႈ ဢူၺ်းၵေႃႉႁဝ်း မႃးလႄႇလၢၼ်ႉတႆးၶႃႈ။ လၢၼ်ႉတႆး ပီႈၼွင်ႉတႆးတင်းလၢႆတႄႉၶႃႈ ၵေႃႈမူႇဢၼ်ယူႇတၢင်းၶၢင်ႈ ပိၵ်ႉသီႇလၢတ်ႈၽၢဝ်ႇၼႆႉၶႃႈၼႆႉ။ မၼ်းဝႃႈ လၢၼ်ႉတႆးတီႈၼႆႈ မီးၶၢႆၼိူဝ်ႉသူမ်ႈၽႃးၼႆဝႃႈၶႃႈ။ ၶႃႈဝႃႈ မီးယူႇ မိူင်းထႆး မီးၼိူဝ်ႉသူမ်ႈၽႃးၼႆႉ မီးၽၢၼ်းတႄႉၵေႃႈယူႇၶႃႈ ဝႃႈၼႆမၼ်း။ မၼ်းဝႃႈ ၶႃႈမီးတႄႉဢေႃႈ ၼႆဝႃႈ။ ၶႃႈတေၵႂႃႇၵိၼ်ၼိူဝ်ႉသူမ်ႈၽႃးၵွၼ်ႇ တေၸၢင်ႈမၼ်းၶႃႈၼေႃႈ။ ဢမ်ႇလႆႈၵိၼ်ႁိုင်ဢဝ်ဢႃႈ ၸၢင်ႈလႆႈၵိၼ်ၵေႃႈ ၵၢမ်ႇလီ မီးသုၼ်ႇသူပ်းဢိတ်းၶႃႈ ၵေႃႈတေၸၢင်ႈမၼ်းၶႃႈ။ ၶႃႈယဝ်ႉ ဢူၺ်းၵေႃႉလႅၼ်ၶႃႈဝႆႉၼႆၼႃႇ ဢၵျွင်းမီးတဵင်ႈၵေႃႈၶႃႈ။ ၼႆႉၶႃႈၼႃႇ ၼိူဝ်ႉသူမ်ႈၽၢၼ်းၶႃႈ။ ၵိၼ်ၼိူဝ်ႉသူမ်ႈၽၢၼ်းၵွၼ်ႇၶႃႈၼႃႈ ဢူၺ်းၵေႃႉၶဝ်။ ၼိူဝ်ႉသူမ်ႈၽၢၼ်းၼႃႈ ပီႈၼွင်ႉ သၢင်ႈလႆႈၼႃႈ။ တႃႇၶလိပ်ႉဝီႇတီႇဢူဝ်ႇမိူဝ်ႈၼႆႉၵေႃႈ မီးၶႃႈၼႆႉၵူၺ်းၶႃႈ။ ယႃႇလိုမ်းတိတ်းတၢမ်းပၼ်ႁႅင်းၸႂ်ၽွင်ႈၶႃႈ။ ယၢၵ်ႇႁႂ်ႈၶႃႈၵႂႃႇလႄႇတီႈလႂ်ၼႆၵေႃႈ တႅမ်ႈမႃးၶိတ်ႉႁဵၼ်လႆႈယူႇၶႃႈၼႃႈ။ မႂ်ႇသုင်ၵူႈၵေႃႉၶႃႈ။